ဢေႃႈ မႂ်ႇသုင်ၶႃႈ ပီႈၼွင်ႉၽူႈလဵပ်ႈႁဵၼ်းပၢႆးမၢၵ်ႈမီး ၼႂ်း YouTube Shan Speak ၵပ်းၸၢႆးၸၢႆး တင်းသဵင်ႈၶႃႈ။ ဝၼ်းၼႆႉၵေႃႈ မီးလွင်ႈဢၼ်ၶႂ်ႈမႃးလၢတ်ႈ ပီႈၼၢင်း မၢၵ်ႉ ၸၵ်ႉၵိူဝ်ႇပိူၵ်ႉ ၽူႈၵေႃႇတင်ႈ ၾဵတ်ႉပုၵ်ႉ ၼႆၶႃႈၼေႃႈ။ ပီႈၼၢင်း မၢၵ်ႉ ၸၵ်ႉၵိူဝ်ႇပိူၵ်ႉၼႆႉ မၼ်းၸိုဝ်ႈႁွင်ႉဝႃႈ လႅၼ်ႇတီႇ ၸၵ်ႉၵိူဝ်ႇပိူၵ်ႉ ၼေႃႈ။ လႅၼ်ႇတီႇ ၸၵ်ႉၵိူဝ်ႇပိူၵ်ႉၼႆႉ မၼ်းတႅမ်ႈပပ်ႉမႃးဢၼ်ၼိုင်ႈဝႃႈ ၵူၼ်းႁဝ်းၼႆႉ တႃႇတေမီးတၢင်းႁႃႈမဵဝ်းၼႆႉ မၼ်းလႆႈယၢပ်ႇၼႆၶႃႈ။ ၼႂ်းႁႃႈမဵဝ်းၼၼ်ႉ ပဵၼ်သင်ၼႆ ႁဝ်းမႃးတူၺ်း။ ၼိုင်ႈ ၵၢၼ်ငၢၼ်း၊ သွင် ယူႇၸွမ်းၼႃႈႁိူၼ်းတႃယေး လီလီငၢမ်းငၢမ်း၊ သၢမ် ဢွၵ်ႇဢဵၼ်ဢွၵ်ႇႁႅင်း ႁဵတ်းပၢႆးယူႇလီတူဝ်ၸဝ်ႈၵဝ်ႇ ႁႂ်ႈယူႇလီပီးသၢၼ်း၊ သီႇၼႆႉၵေႃႈ ၼွၼ်းၶႃႈ သလိပ်ႉ ၼွၼ်းၼႃႇ၊ ႁႃႈၼႆႉပဵၼ် ၾရႅၼ်ႉသျိပ်ႉၶႃႈ ဢႅဝ်ႇၸွမ်းၵူၺ်းၵေႃႈ မၼ်းဝႃႈ ပေႃးၼႂ်းႁႃႈဢၼ်ၼႆႉၶႃႈ ၵၢၼ်ငၢၼ်း ၼႃႈႁိူၼ်း ဢွၵ်ႇဢဵၼ်ဢွၵ်ႇႁႅင်း ၼွၼ်းလပ်း လႄႈတင်းပႃးဢၼ်လဵၼ်ႈၸွမ်းဢူၺ်းၵေႃႉ ယူႇၸွမ်းဢူၺ်းၵေႃႉၼႆႉ ပေႃးႁဝ်းလႆႈသၢမ်ဢၼ်ၵေႃႈ လႆႈ ၵႄႈသုတ်းလႆႈသၢမ်ဢၼ်ၵေႃႈ မၼ်းမီးဝၼ်းတေလႆႈတင်းႁႃႈဢၼ်ဝႃႈ။ ပေႃးႁဝ်းပၼ်ၶၢဝ်းယၢမ်းၼႂ်းၵၢၼ်ၼမ်ၼမ်ၵေႃႈ ႁဝ်းတေဢမ်ႇမီးၶၢဝ်းယၢမ်း ၵႂႃႇပၼ်တီႈၼႃႈႁိူၼ်း ႁဝ်းတေဢမ်ႇမီးၶၢဝ်းယၢမ်းၵႂႃႇၸွမ်းတႆးၵေႃႉႁဝ်းၼေႃႈ။ ယဝ်ႉၵေႃႈ ႁဝ်းတေဢမ်ႇမီးၶၢဝ်းယၢမ်းသေဢၼ်ဢၼ်ၶႃႈ။ ႁဝ်းတေၵႄႈသုတ်းႁဵတ်းလႆႈသၢမ်ဢၼ်ၵူၺ်း မၼ်းဝႃႈၼေႃႈ။ ၵၢၼ် တေႁဵတ်းလႆႈၵၢၼ်ၼႆႉ ပၢႆးယူႇလီႁေ ယဝ်ႉၵေႃႈ ဢူၺ်းၵေႃႉႁေၼႆၵေႃႈ မၼ်းပဵၼ်သၢမ်ဢၼ်ၼႆၵူၺ်း။ ပေႃးႁဝ်းၵႂႃႇပၼ်ၶၢဝ်းယၢမ်းတီႈၼႃႈႁိူၼ်းၵေႃႈ ဢၼ်တၢင်းၼၼ်ႉ မၼ်းတေလုတ်ႈၵႂႃႇၼႆၶႃႈၼေႃႈ။ ၼႂ်းႁႃႈဢၼ်ၼႆႉ ဢမ်ႇၼပ်ႉတေႃႇမီးၽႂ်လႆႈတင်းႁႃႈဢၼ်ၶႃႈ။ ပေႃးၶႂ်ႈလႆႈတင်းႁႃႈဢၼ်ၼႆႉ သမ်ႉတေႁိုဝ်ၼႆၼၼ်ႉ ဢၼ်ၼၼ်ႉ မိူၼ်ၼႆၶႃႈ ၶႂ်ႈမႃးၸႅတ်ႈၽေပၼ်လွင်ႈဝႃႈၸိူင်ႉၼၼ်ၶႃႈၼေႃႈ။ မၼ်းၼၢင်းတႅမ်ႈမႃးၼႃႇ ရႅၼ်ႇတီႇၼႆႉမၼ်း ရႅၼ်ႇတီႇ ၸၵ်ႉၵိူဝ်ႇပိူၵ်ႉၼႆႉ မၼ်းဝႃႈ ၼႂ်းႁႃႈဢၼ်ၼႆႉ တိုၼ်းလႆႈသၢမ်ဢၼ်ၼႆၶႃႈ။ ပေႃးၶႂ်ႈလႆႈတင်းႁႃႈဢၼ်ၼႆႉ တေႁိုဝ်ၼႆ မီးၵူၼ်းၸဝ်ႈပၢႆးမၢၵ်ႈမီးၵေႃႉၼိုင်ႈ ၶိုၼ်းလၢတ်ႈမႃးဝႃႈ ပေႃးၶႂ်ႈလႆႈတင်းႁႃႈဢၼ်ၼႆႉ တေႁိုဝ်ၼႆ တေလႆႈႁဵတ်းၵၢၼ်ႁႂ်ႈမၼ်းယဝ်ႉ ႁဵတ်းပွၵ်ႈလဵဝ်ႁႂ်ႈမၼ်းလႆႈတႃႇသေႇၼၼ်ႉၶႃႈၼေႃႈ။ ဢၼ်ၶႃႈဝႃႈ သိူဝ်ၼွၼ်းၵိၼ်ၼၼ်ႉၼႃႇ ၵူၺ်းတီႈၼႆႈတႄႉ ၶႃႈတေလၢတ်ႈဝႃႈ သိူဝ်ၼွၼ်းၵိၼ်ၼႆႉ ႁဝ်းတေႁဵတ်းၵူၺ်းၵူၺ်းၼႆၼၼ်ႉၶႃႈၼေႃႈ။ ႁဝ်းတေႁဵတ်းၵူၺ်းၵူၺ်းၼႆ မိူင်း ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ မၼ်းလႅၵ်ႈလၢႆႈမႃးႁေ ပေႃးႁဝ်းၵႂၢမ်းၵူၺ်း ႁဵတ်းၵၢၼ်ၵူၺ်းၼႆ ၶေႃႈထၢမ်ၶဝ်မၢင်ဢၼ်ၶဝ်ဝႃႈ ႁဝ်းႁဵတ်းၼမ်ၼမ်ၼႆ ႁဝ်းတေလႆႈၼမ်ၼမ်မႃးၼႆ ပေႃးပဵၼ်ၵႂၢမ်းဢင်းၵိတ်ႉၼႆ ၶဝ်လႆႈထၢမ်ဝႃႈ high rate high return ၼၼ်ႉၼႃႇၼေႃႈ။ ပေႃးႁဝ်းႁတ်းၶဵင်ႇတႃႉၼမ်ၼမ်ၼႆ ႁဝ်းတေမီးလွင်ႈၼမ်ႉယႃႈၼမ်ႉတွၼ်းၼမ်ၼမ်ႁႃႉ တႄႉတႄႉမၼ်း ၶေႃႈၵႂၢမ်းၶေႃႈၼႆႉၼႆႉ ၶႂ်ႈထုၵ်ႇၵေႃႈတေထုၵ်ႇဝႆႉ ဢၼ်လီထုၵ်ႇလိူဝ်ၶေႃႈၼႆႉ မၼ်းမီးဝႆႉထႅင်ႈဝႃႈ high return ၼၼ်ႉၼေႃႈ။ High understand high return ၼႆႉ မၼ်းပွင်ႇဝႃႈ ပေႃးႁဝ်းပွင်ႇၸႂ်မၼ်းလီၵႃႈႁိုဝ်ၵေႃႈ ႁဝ်းတေလႆႈႁပ်ႉဢဝ်ၼမ်ႉတွၼ်းၽွၼ်းလီ တီႈၼႂ်းၼႃႈၵၢၼ်တၢင်းငၢၼ်းဢၼ်ၼၼ်ႉၼႆၶႃႈ။ ပေႃးႁဝ်းႁဵတ်းၵၢၼ်ႁဵတ်းငၢၼ်းၵေႃႈလီ ဢမ်ႇၼၼ်ၵေႃႈ ပေႃးႁဝ်းၶႂ်ႈႁႃငိုၼ်းႁႃတွင်းၸိူင်ႉၼႆၵေႃႈလီၼႆၼႆႉ မၼ်းပွင်ႇဝႃႈ ႁဝ်းတေၸၢင်ႈႁဵတ်းႁႂ်ႈမၼ်းၶႅမ်ႉလႅပ်ႈလိူဝ်ၵဝ်ႇၵႂႃႇလႆႈ၊ ႁဵတ်းၸိူင်ႉႁိုဝ်ႁႂ်ႈၶႅမ်ႉလႅပ်ႈလိူဝ်ၵဝ်ႇၵႂႃႇလႆႈၼႆ တႅၼ်းတီႈဢၼ်ႁဝ်းတေႁဵတ်း 10 ၸူဝ်ႈမူင်းႁေ တေလႆႈငိုၼ်းၵႃႈၼႆႉၵႃႈၼႆႉၼၼ်ႉ ႁဝ်းတေလႆႈၸႂ်ႉလွၵ်းလၢႆးဢၼ်ဝႃႈ ပေႃးႁဝ်းႁဵတ်းပွၵ်ႈလဵဝ်လူး ႁႂ်ႈမၼ်းလႆႈႁိုင်ႁိုင်လူး ပဵၼ်ၸိူင်ႉလႃႇ ဢၼ်ဝႃႈၼေႃႈ။ ၵၢပ်ႈမိူဝ်ႈလဵဝ်ၼႆႉ မၼ်းဢွၵ်ႇမႃးမိူၼ်ၸိူင်ႉၼႂ်းၾဵတ်ႉပုၵ်ႉၵေႃႈ ႁဝ်းၶရီႇဢဵတ်ႉၽဵတ်ႉၵေႃႈ ႁႃငိုၼ်းလႆႈ၊ ႁဝ်းၵႃႉၶၢႆၼႂ်းဢွၼ်ႊလၢႆႊလႆႈ၊ ယဝ်ႉၵေႃႈ ၼႂ်းယူႇထုပ်ႉၵေႃႈ ႁဝ်းႁဵတ်းယူႇထုပ်ႉၵေႃႈ ႁႂ်ႈႁဝ်းသမ်ႉပေႃးၽၢၼ်ႇပူၼ်ႉၵူတ်းမၢႆ ဢၼ်ၶဝ်တမ်းဝၢင်းဝႆႉၼၼ်ႉၼႆၵေႃႈ ႁဝ်းတေၸၢင်ႈလႆႈငိုၼ်းၼေႃႈ။ ႁဝ်းဝီႇတီႇဢူဝ်ႇႁဝ်း ဢၼ်ႁဝ်းသႂ်ႇၶဝ်ႈၵႂႃႇဝႆႉၼႆႉ မၼ်းတေႁဵတ်းတိၵ်းတိၵ်း။ ပေႃးႁဝ်းမေႃသွၼ်လိၵ်ႈၼႆၵေႃႈ ႁဝ်းထၢႆႇလွင်ႈဢၼ်ႁဝ်းသွၼ်လိၵ်ႈၼၼ်ႉၼႆႉ ႁဝ်းသႂ်ႇဝႆႉၼႆၵေႃႈ ဢၼ်လွင်ႈဝီႇတီႇဢူဝ်ႇၼၼ်ႉ မၼ်းတေႁဵတ်းပၼ်ၵၢၼ်ႁႃငိုၼ်းႁဝ်းတိၵ်းတိၵ်းၼႆ။ ပေႃးၸိူင်ႉၼၼ်ၵေႃႈ မၼ်းပွင်ႇဝႃႈ ၼႂ်းႁႃႈလွင်ႈၼႆႉ ႁဝ်းပေႃးႁဵတ်းၵမ်းလဵဝ်လႄႈ ႁႂ်ႈမၼ်းသိုပ်ႇႁဵတ်းၵႂႃႇတိၵ်းတိၵ်းၼေႃႈ။ မၼ်းမီးလၢႆတူဝ်ယၢင်ႇလၢႆမဵဝ်းၶႃႈၼႃႇၼေႃႈ။ မိူၼ်ၸိူင်ႉ ပပ်ႉလိၵ်ႈဢၼ်ၸိုဝ်ႈဝႃႈ ႁႄႇလီႇၶွပ်ႉတႃႇ ႁႄႇလီႇၶွပ်ႉတႃႇ မၼ်း ဢၼ်မၼ်းတႅမ်ႈမၼ်းၼၼ်ႉမႃးၵေႃႈ တေႃႇထိုင်မိူဝ်ႈလဵဝ် ၶဝ်ၵေႃႈတိုၵ်ႉ မၼ်းတိုၵ်ႉလႆႈငိုၼ်းၶဝ်ႈယွၼ်ႉဢၼ်ၸိူဝ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉၵူၼ်းမၢင်ၵေႃႉၶႃႈ ဢၼ်လဵၼ်ႈၵဵမ်းၼႆလႄႈ မၼ်းလဵၼ်ႈၵဵမ်းၵေႃႉမၢႆၼိုင်ႈပိူၼ်ႈၼၼ်ႉ ဢၼ်ၵူၼ်းတိတ်းတၢမ်းမီးပဵၼ်လၢၼ်ႉႁေ မၼ်းလႆႈငိုၼ်းၼမ်ၼမ်ဝႆႉၼၼ်ႉၵေႃႈၼေႃႈ။ ၵူၼ်းၸၢႆးၵေႃႉၼၼ်ႉၵေႃႈ တေႃႇထိုင်မိူဝ်ႈလဵဝ် မၼ်းၵေႃႈတိုၵ်ႉလႆႈငိုၼ်းဢၼ်ၼႂ်းယူႇထုပ်ႉမၼ်းၶႃႈၼႃႇၼေႃႈ။ မီးထႅင်ႈလၢၵ်ႇလၢႆးၼမ်ၼမ်ၶႃႈ ၼႂ်းလွင်ႈၸိူဝ်းၼႆႉ။ ပေႃးႁဝ်းမေႃႁူႉလႄႈ ႁဝ်းမေႃလႅၵ်ႈလၢႆႈတူဝ်ႁဝ်း မေႃလႅၵ်ႈလၢႆႈ လွၵ်းလၢႆးၵၢၼ်ႁႃငိုၼ်းႁဝ်းၼႆ ႁဝ်းႁဵတ်းပွၵ်ႈလဵဝ် ႁႂ်ႈမၼ်းလႆႈၵႂႃႇတိၵ်းတိၵ်း ၼၼ်ႉ ၸိူဝ်းၼၼ်ႉၼႆႉ မၼ်းတေမီးထႅင်ႈၼမ်ၼမ်ၶႃႈ။ ပိူင်ယႂ်ႇပိူင်လူင်မၼ်းၼႆႉ ပဵၼ်ႁူဝ်ၶွင်ၽၢႆႇပၢႆးပိင်ႇၺႃႇ ႁူဝ်ၶွင်ၽၢႆႇပၢႆးပိင်ႇၺႃႇ။ ႁဝ်းတႅမ်ႈၽဵင်းၵႂၢမ်းဝႆႉပုၵ်ႈၼႆၵေႃႈ ႁဝ်းႁွင်ႉဝႆႉၼႆၵေႃႈ ပေႃးပိူၼ်ႈမႃးတူၺ်းၼမ်ၼမ် ႁဝ်းတေလႆႈငိုၼ်းၼႂ်းဢၼ်ၼၼ်ႉၵေႃႈၸႂ်ႈ။ ဢမ်ႇၼၼ်ၵေႃႈ ပိူၼ်ႈမႃးသိုဝ်ႉၵႂႃႇႁွင်ႉၵေႃႈ ႁဝ်းတိုၵ်ႉတေလႆႈၶႃႈ။ ၵေႃႉၼႆႉမႃးသိုဝ်ႉၵႂႃႇႁွင်ႉၵေႃႈလႆႈ ၵေႃႉၼႆႉမႃးသိုဝ်ႉၵႂႃႇႁွင်ႉၵေႃႈ ႁဝ်းတေလႆႈၶႃႈၼႃႇၼေႃႈ။ ဢိင်ပိုင်ႈၼိူဝ်ၼမ်ႉၵတ်ႉတၢင်းၶႅၼ်ႇႁဝ်းၼၼ်ႉလႄႈ ႁဝ်းတေႁဵတ်းပွၵ်ႈလဵဝ်ဝႆႉ ႁႂ်ႈမၼ်းလႆႈတႃႇသေႇၵေႃႈ မၼ်းမီးၶႃႈ။ ဢၼ်ၼၼ်ႉတေလႆႈပိုင်ႈဢိင် ပိင်ႇၺႃႇၼမ်ႉၵတ်ႉတၢင်းၶႅၼ်ႇႁဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တီႈၼႆႈၼႆႉ ႁဝ်းလူဝ်ႇမေႃၽိုၵ်းႁဵတ်းၵၢၼ် ဢၼ်တေလႆႈႁဵတ်းပွၵ်ႈလဵဝ်သေလႄႈ ႁႂ်ႈမၼ်းလႆႈၼမ်ႉတွၼ်းၼမ်ၼမ်ၼေႃႈ။ ပေႃးဝႃႈငၢႆႈငၢႆႈမႃးၵေႃႈ ႁဝ်းၵႂႃႇမိူင်းထႆး ႁဝ်းၵႂႃႇႁဵတ်းၵၢၼ်ၼႆႉ ပေႃးႁဝ်းမီးငိုၼ်းၼႆ ဝႃႈတႃႇပီႈၼွင်ႉၵူၼ်းမိူင်းထႆးၶႃႈၼေႃႈ ၵူၼ်းမိူင်းထႆးၶဝ်တူၺ်းဢမ်ႇတူၺ်း ပေႃးဝႃႈႁဝ်းႁဵတ်းၵၢၼ်ၼႆၵေႃႈ ႁဝ်းလႆႈမႃး 1 လိူၼ်လႂ် လႆႈၵႃႈၼႆႉၵႃႈၼႆႉၼႆ ပေႃးႁဝ်းမီးၼမ်ပဵင်းပေႃးမႃးၼႆၵေႃႈ ႁဝ်းၵႂႃႇသိုဝ်ႉၶူဝ်းၶွင် ဢမ်ႇၼၼ်ၵေႃႈ ႁဝ်းၵႂႃႇပိုတ်ႇဢၼ်သေဢၼ်ဢၼ် ဢမ်ႇၼၼ်ၵေႃႈ ၵႂႃႇသိုဝ်ႉသေမဵဝ်းမဵဝ်းဝႆႉ ၶိုဝ်းဢၼ်မၼ်းတေႁဵတ်းပၼ်ငိုၼ်းႁဝ်းလႆႈတႃႇသေႇ။ သိုဝ်ႉသေမဵဝ်းမဵဝ်းမႃးၼႆၵေႃႈ ႁဝ်းပွၵ်ႈမႃးမိူင်းႁဝ်းဢေႃႈ မႃးသိုဝ်ႉသႅင်ႇၶၢၼ်းဝႆႉၼႆ ၶိုဝ်းပိူၼ်ႈၶၢတ်ႈဢေႃႈ ၼၼ်ႉၼႃႇၼေႃႈ ႁဝ်းတေလႆႈၵႃႈၶၢတ်ႈမၼ်းၸိူင်ႉၼၼ်ၶႃႈၼႃႇ။ ႁဝ်းမႃးသိုဝ်ႉတီႈလိၼ် ဢၼ်ပဵၼ်သူၼ် ဢၼ်ပဵၼ်သင်သင်ၼၼ်ႉ ႁဝ်းၵေႃႈၼေႃႈ ႁဝ်းၵေႃႈၽုၵ်ႇတႆႈတႆႈၼႆၼိူဝ် ဢၼ်ႁဝ်းလူင်ႉလႅၼ်ႇ ႁဝ်းၶႅၼ်ႇၼႆ ဢၼ်တေမီးၵူၼ်းႁဵတ်းပၼ်ႁဝ်းၸိူင်ႉၼၼ်ၼႆ ႁဵတ်းႁႂ်ႈမၼ်းလႆႈဢွၵ်ႇမႃးၸွမ်း ရႃႇသီႇၽိင်ႇၽၢၵ်ႈ ၵူႈဢၼ်ၵူႈပီၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၶႃႈလဵပ်ႈႁဵၼ်းတူၺ်းတီႈၼႂ်းလွင်ႈမိူင်းၵျႃႇပၢၼ်ႇၶဝ်ၼႃႇ မိူဝ်ႈပူၼ်ႉမႃး 3-4 ပီၼႆႉ ၶဝ် မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉ AI လႄႈ ပိူၼ်ႈၸႂ်ႉ ရူဝ်ႇပေႃႉ ဢၼ်ပဵၼ် ဢၼ်ၼႆႉၼႃႇ ဢၼ်ၵူၼ်းႁုၼ်ႇၸၢၵ်ႈၶႃႈ တီႈၵၢၼ်တီႈငၢၼ်းၸိူဝ်းၼႆႉ ၶဝ်ၸႂ်ႉၵူၼ်းႁုၼ်ႇၸၢၵ်ႈလႆႈဢေႃႈၶႃႈ။ မိူဝ်ႈလဵဝ် ၸႂ်ႉႁႅင်းၵူၼ်းတႄႉတႄႉၶႃႈၼေႃႈ။ ၸႂ်ႉၵူၼ်းႁုၼ်ႇၸၢၵ်ႈၼႆႉ တီႈမိူင်းၵျႃႇပၢၼ်ႇၼႆႉ ၶဝ် မိူဝ်ႈပူၼ်ႉမႃး 3-4 ပီၼႆႉ ၶဝ်လိုပ်ႈပႅတ်ႈႁုၼ်ႇၸၢၵ်ႈ 20 တူဝ်ဢႃႈ။ ၶဝ်လိုပ်ႈပႅတ်ႈႁုၼ်ႇၸၢၵ်ႈ 20 တူဝ် ၵွပ်ႈပိူဝ်ႈဝႃႈ ႁုၼ်ႇၸၢၵ်ႈၼၼ်ႉ မၼ်းၶိုတ်းၵၢပ်ႈယဝ်ႉ မၼ်းပဵင်းပေႃးၼႆၶႃႈၼႃႇ။ လႄႈ ၼႂ်းၵမ်ႇၽႃႇလူင်ၼႆႉ မိူဝ်ႈလဵဝ် ၶဝ်မၵ်းမၼ်ႈမႃးဝႃႈ မွၵ်ႈၵႃႈ 2048 မွၵ်ႈပီ 2000 မိူဝ်ႈလဵဝ် ပီ 2020 ၼႃႇၼေႃႈ ပီ 2048 ၼႃႇ ထႅင်ႈမွၵ်ႈ 20-30 ပီၼႆႉၼႆ ႁုၼ်ႇယူၼ်းႁုၼ်ႇၸၢၵ်ႈၼႆႉ မၼ်းတေမီးၼမ်ႉၵတ်ႉတၢင်းၶႅၼ်ႇ ပဵင်းၵၼ်တင်းၵူၼ်းဢႃႈ။ ၵူၼ်းယူဝ်းယူဝ်းထမ်ႇမတႃႇၼႆႉ ဝူၼ်ႉလႆႈၵႃႈႁိုဝ်ၶႅၼ်ႇၵႃႈႁိုဝ်ၵေႃႈ ႁုၼ်ႇၸၢၵ်ႈၼႆႉ တေမီးၼမ်ႉၵတ်ႉတၢင်းၶႅၼ်ႇၵႃႈၼၼ်ႉၶႃႈ။ ပေႃးဝႃႈႁဝ်းငႅမ်ႉလိူဝ်ၵူၼ်းယူဝ်းယူဝ်းၼႆၵေႃႈ ႁဝ်းတေငႅမ်ႉလိူဝ်ႁုၼ်ႇၸၢၵ်ႈၶႃႈ။ ပေႃးဝႃႈႁဝ်းဝူၼ်ႉၶႅၼ်ႇလိူဝ်ၵူၼ်းယူဝ်းယူဝ်းၼႆ ႁဝ်းတေဝူၼ်ႉၶႅၼ်ႇလိူဝ်ႁုၼ်ႇၸၢၵ်ႈၶႃႈ။ ၵွပ်ႈၼႆ ၵၢပ်ႈဝၢၼ်ႈပၢၼ်မိူင်းၼႆႉ မၼ်းပေႃးလႅၵ်ႈလၢႆႈမႃး ပေႃးတၢၼ်ႇၼႆႉယဝ်ႉၼႆ ႁဝ်းၶႃႈ ယင်းဢမ်ႇမေႃဝူၼ်ႉလွၵ်းလၢႆးတႃႇတေႁပ်ႉမိုဝ်းၸွမ်းမၼ်းလႄႈ ဢမ်ႇမေႃဝူၼ်ႉလွၵ်းလၢႆးတႃႇတေၵႄႈၶႆၵႂႃႇ ပေႃးဝႃႈၸိူင်ႉၼႆၸိုင်ၼေႃႈ မၼ်းၵေႃႈတေယၢပ်ႇၶႃႈၼႃႇ။ ၶႃႈႁၼ်ထိုင်ၸိူင်ႉၼၼ်ၶႃႈၵွၼ်ႇၼေႃႈ။ မိူၼ်ၸိူင်ႉမိူင်းလႂ်မိူင်းၼိုင်ႈ မိူဝ်ႈလဵဝ်ၼႆႉၵေႃႈ ပိူၼ်ႈဢွၼ်ၵၼ်လိုပ်ႈၶႃႈၼေႃႈ။ ၼႂ်းမိူင်းဢႃႇသျႃႇႁဝ်း မိူၼ်ၸိူင်ႉမိူင်းလၢႆလၢႆမိူင်း မိူင်းထႆး မိူင်းဝႅတ်ႉၼၢမ်း မိူင်းသင် ၶဝ်ၵေႃႈဢွၼ်ၵၼ်လိုပ်ႈ။ ၵူၺ်းၵႃႈ မိူင်းဢၼ်ၼႆႉတႄႉ ၵေႃႈယင်းတိုၵ်ႉၶႂ်ႈၶၢမ်ႇၸႂ်ဝႆႉဢိတ်းၶႃႈၼႃႇၼေႃႈ။ ဢၼ်ၼႆႉဢၼ်ၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ဝႃႈ ၵၢၼ်ငၢၼ်းၵေႃႈ ႁႂ်ႈလႆႈႁဵတ်းလီငၢမ်း ၼႃႈႁေႃတေႃႇႁိူၼ်းၵေႃႈ လႆႈယူႇၸွမ်း ပၢႆးယူႇလီၵေႃႈ ႁႂ်ႈလႆႈၽိုၵ်းႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈ လွင်ႈၵၢၼ်ၼွၼ်းလပ်းၵေႃႈ တေလႆႈၼွၼ်းဢိမ်ႇၼွၼ်းတဵမ် တီႈမူႇၽုင်ဢူၺ်းၵေႃႉၼၼ်ႉၵေႃႈ ႁႂ်ႈႁဝ်းပေႃးလႆႈၶဝ်ႈၵႂႃႇၸွမ်းၼၼ်ႉၼႆၸိုင် ဢၼ်ၼၼ်ႉမီးလွၵ်းလၢႆးလဵဝ် ႁဝ်းတေလႆႈမေႃႁႃငိုၼ်း ႁႂ်ႈလႆႈဢဝ်ငိုၼ်းႁဝ်းၼႆႉ ၵႂႃႇႁဵတ်းၵၢၼ်ႁႂ်ႈမၼ်းပဵၼ်ၵၢၼ်မႃးၵေႃႈလီ ဢမ်ႇၼၼ်ၵေႃႈ ၸႂ်ႉပိင်ႇၺႃႇႁဝ်းၼႆႉသေ ႁဵတ်းပွၵ်ႈလဵဝ်ႁႂ်ႈလႆႈ ႁႂ်ႈမၼ်းႁႃငိုၼ်းပၼ်ႁဝ်းလႆႈတႃႇသေႇၼၼ်ႉ ဢၼ်ၼႆႉပဵၼ်လွၵ်းလၢႆးတေၵႄႈၶႆ ဢၼ် ရႅၼ်ႇတီႇ ၸၵ်ႉၵႃႇပိူတ်ႉၼေႃႈ ပီႈၼၢင်း မၢၵ်ႉ ၸၵ်ႉၵႃႇပိူတ်ႉ မၼ်းဝႃႈ တၵ်းတေလႆႈသၢမ်မဵဝ်းဝႆႉ မၼ်းၸၢင်ႈလႆႈႁႃႈမဵဝ်း ဢၼ်ဝႃႈၼၼ်ႉ။ ပေႃးၶႂ်ႈလႆႈႁႃႈမဵဝ်းၼႆၼၼ်ႉၵေႃႈ ႁဝ်းၵေႃႈတွင်ႈလူဝ်ႇလႆႈဝူၼ်ႉၼမ်ၼမ်လႄႈ လူဝ်ႇလႆႈႁဵတ်းၵၢၼ် ဢၼ်ႁႂ်ႈမၼ်းသမ်ႉပေႃးမႅၼ်ႈလွင်ႈမႅၼ်ႈတၢင်းဝႆႉ ပေႃးၸိူင်ႉၼၼ်ၵေႃႈ ၶႂ်ႈလႆႈၵေႃႈတေလႆႈၶႃႈၼႃႇ။ ပေႃးၼႆတႄႉၵေႃႈ ၼႂ်းတွၼ်ႈပၢႆးမၢၵ်ႈမီးဝၼ်းမိူဝ်ႈၼႆႉတႄႉၵေႃႈ ၶႃႈဝႃႈ ရႅၼ်ႇတီႇ ၸၵ်ႉၵႃႇပိူတ်ႉ မၼ်းဝႃႈ ႁႃႈမဵဝ်းၼႆႉ တၵ်းတေလႆႈသၢမ်မဵဝ်းဝႆႉၼႆၼၼ်ႉ ႁဝ်းလူးၸွင်ႇတေၶတ်းၸႂ်လႆႈတင်းႁႃႈမဵဝ်းလႆႈယူႇၶႃႈၼႆၼၼ်ႉၼႆၵေႃႈ ၶႃႈၵေႃႈ မုင်ႈမွင်းၶႃႈ ႁႂ်ႈၵူၼ်းမိူင်းတႆးပၢၼ်မႂ်ႇႁဝ်းၶႃႈ ႁႂ်ႈမီးလွင်ႈၶူၼ်ႉၶႂႃႉၼမ်ၼမ် ႁႂ်ႈမီးလွင်ႈလဵပ်ႈႁဵၼ်းၵၼ်ၼမ်ၼမ်ၶႃႈၼေႃႈ။ ႁႂ်ႈၶိုတ်းတၼ်းမၢၵ်ႈမီးၶိုၼ်ႈယႂ်ႇသေၵမ်းၶႃႈ။ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းပၢႆးမၢၵ်ႈမီးၶႃႈ။ မႂ်ႇသုင်ၶႃႈ။